ၼေႃႈ ပဵၼ်ၵူၼ်းယႂ်ႇယႂ်ႇၼမ်ၼမ်ၶႃႈ။ တၢင်းမၢႆၼႃႈဝႃႈ ၼႂ်းဝဵင်းတႆးၶႃႈ။ ယိၼ်းၼၼ်ႉၼႆလူး၊ ယိၼ်းပေႃႈထဝ်ႈၼၼ်ႉ ထႃႈလင်ၶၢင်ႈပေႃႈထဝ်ႈၼၼ်ႉၼႆလူး။ ဢဝ်ႁႂ်ႈၼီၵၼ်လူး။ ၵမ်း ဝႃႈၵၼ်ၼႃႇ သိူဝ်မၼ်း။ ဝၢင်းတၢင်းၼႂ်းမူတ်းဢႃႈ၊ ဝၢင်းယူႇၼႆႉ ဢူဝ်ႈ။ ႁၢင်ႈၵူႈပီမႃး ၶိုၼ်ႈသမ်ႉမိူင်းၼၼ်ႉ ၵမ်ႈၵေႃႉၼႆႉ မွၵ်ႇႁႃႉ၊ ၵမ်ႈၵေႃႉၼႆႉ မွၵ်ႇႁႃႉ။ ပဵၼ်မႅၼ်ႈ သိင်ႇမၼ်းယူႇ မၼ်းမွၵ်ႇၵူႈပီၼႆႉ မႃးၶိုၼ်ႈသမ်ႉမိူင်းၼႆႉ မွၵ်ႇၵူႈပီ။ ၸဝ်ႈၵႃႈလႃႇ။ ၸဝ်ႈ ၸဝ်ႈၵႃႈလႃႇၼေႃႈ။ อยู่ไหนช่วงนี้ ၵႂႃႇႁူင်းႁဵၼ်းၼႃႇ။ ဢေႃႈၶႃႈ မိူဝ်ႈၼႆႉၵေႃႈ ပီႈၼွင်ႉႁဝ်းၶႃႈ ဝၢၼ်ႈၼွၵ်ႈတႅင်ႇ ၵူႈႁေႃၵူႈႁိူၼ်း ဢွၼ်ၵၼ်မႃး ၽႃႇသႃႇၶိုၼ်ႈၸဝ်ႈမိူင်း ဝႃႈၸိူင်ႉၼႆဢေႃႈ။ ဢၼ်ၼႆႉပဵၼ်ႁေႃၸဝ်ႈမိူင်းႁဝ်းၶႃႈ မီးယူႇတီႈႁိမ်းဝတ်ႉၽြႃးဝဵင်းဢိၼ်းၶႃႈ။ မီးယူႇသၢမ်ႁေႃၶႃႈၼေႃႈ။ ဢၼ်ၼႆႉႁေႃထီႉၼိုင်ႈၶႃႈၼႃႇ။ ဢေႃႈ မႃးတၢင်းၼႆႉပဵၼ်ႁေႃထီႉသွင်ၶႃႈၼႆႉၼႃႇ။ ဢေႃႈ ၼႆႉပဵၼ်ႁေႃထီႉသွင်ၶႃႈၼႃႇ။ ဢေႃႈ ၼႆႉပဵၼ်ႁေႃထီႉသွင်။ မႃးတၢင်းၼႆႉပဵၼ်ႁေႃထီႉသၢမ်ၶႃႈၼႃႇ။ ဢေႃႈၶႃႈ ၼႆႉမႅၼ်ႈၽွင်းပီႈၼွင်ႉၶႃႈ တိုၵ်ႉဢဝ် ဢေႃးၸႃႇဢႃႇႁႃႇရသေလႄႈ ဢဝ်တိုၵ်ႉမႃးၵၢပ်ႈလူႇတၢၼ်းတီႈၸဝ်ႈဝၢၼ်ႈၸဝ်ႈမိူင်းႁဝ်းၶႃႈ တီႈလၵ်းတႅင်ႇၶႃႈၼႆႉၼေႃႈ။ ဢေႃႈၶႃႈ ၼႂ်းဝၢင်းႁေႃၸဝ်ႈမိူင်းႁဝ်းၶႃႈၼႆႉၵေႃႈ တေမီးၸၢင်ႉ တေမီးမႃႉၶႃႈၼႃႇ။ ဢေႃႈ တေမီးမႃႉၸိူင်ႉၼႆၶႃႈ။ ဢေႃႈ။ ဢေႃႈ ၼႆၶႃႈ။ ဢေႃႈ ၼႆၶႃႈ ၼႆၶႃႈ။ ၼႆႉၵေႃႈ မႅၼ်ႈၽွင်း ပီႈၼွင်ႉၶႃႈ တိုၵ်ႉဢွၼ်ၵၼ်ၶိုၼ်ႈမႃးၶႃႈၼႃႇ။ ယၢမ်း 7 မူင်းၶႃႈ ႁဝ်းၶႃႈတေၼပ်ႉယမ် လူႇတၢၼ်း ဢေႃးၸႃႇဢႃႇႁႃႇရ ၸဝ်ႈဝၢၼ်ႈၸဝ်ႈမိူင်းတႄႉ ၶၢဝ်းယၢမ်း 7 မူင်းၶႃႈ။ ဢေႃႈ ၼၼ်ႉမႅၼ်ႈၽွင်းပီႈၼွင်ႉၶႃႈ တိုၵ်ႉၶႅမ်ႉမႃးယူႇတီႈႁေႃၸဝ်ႈမိူင်းၶႃႈ ယၢမ်းလဵဝ်ၼႆႉၶႃႈ။ ၼႆႉသမ်ႉ ၵူႈတီႈ ၵူႈတီႈ ပေႃးတေၶဝ်ႈဝၢၼ်ႈ ပေႃးမိူၼ်ၼင်ႇပဵင်းလူင်တႄႉ ပေႃးထိုင် 8 ၶမ်ႈၼႆ ၶဝ်ဢွၼ်ၵၼ်ၵႂႃႇပတ်ႉသႃလႃးႁႃႉ၊ ၵမ်ႈၽွင်ႈၵေႃႈ ပႃးသဵမ်၊ ၵမ်ႈၽွင်ႈ ပႃးမႆႉၵႂၢတ်ႇ၊ ၵမ်ႈၽွင်ႈ ပႃးၽႃႈပႃးၽႅၼ်ႇ ၵႂႃႇၸႅတ်ႈၵႂႃႇထူ ႁဵတ်းႁႂ်ႈမၼ်းၶႅမ်ႉလႅပ်ႈ ယႃႇႁႂ်ႈမီးယႂ်းၵုင်ႇၵၢဝ်။ တီႈႁဝ်းၶႃႈၼႆႉၵေႃႈ ပီၼႆႉ ၶႂ်ႈဝႃႈ 8 ၶမ်ႈတႄႉ မၼ်းၵိုတ်းၵႆယူႇ ၸူဝ်ႈ 10 ၶမ်ႈႁႃႉလႄႈၼေႃႈ၊ 10 ၶမ်ႈၼႆႉႁႃႉၵႂႃႇ ႁဝ်းၶႃႈဝႃႈ ၵူၼ်းထဝ်ႈႁဝ်း ၸိူဝ်းပဵၼ်ၵူၼ်းထဝ်ႈယိင်းၵေႃႈ ဢွၼ်ၵၼ်ၵႂႃႇမႃးပတ်ႉမႃးၽဵဝ်ႈတီႈမႂ်ႇၼႆႉ မၼ်းလူဝ်ႇၽဵဝ်ႈၼမ်ၼႃႇႁႃႉ။ ပဵၼ်မုၼ်ပဵၼ်သင် တေလႆႈၸဵတ်ႉ တေလႆႈထူ တေလႆႈၵႂၢတ်ႇပႅတ်ႈ ပတ်ႉပႅတ်ႈတင်းၼမ်။ ဢေႃႈ တႃႇၼွၼ်းသႃလႃးၵဝ်ႇတႄႉ တဵမ်ဝႆႉသႃလႃးမႂ်ႇ ၵူၺ်းဝႃႈ ဢမ်ႇဝႃႈၵဝ်ႇ ဢမ်ႇဝႃႈမႂ်ႇ ဢၼ်လီသေပိူၼ်ႈတႄႉ ပေႃးၸမ်လႄႈၶဝ်ႈဝႃႇၼၼ်ႉ ႁဝ်းၶႃႈဢွၼ်ၵၼ်မႃးလုမ်းလႃးမၼ်း။ သထႃႇၼီႇ ပႃးထီႉ 10 ၼႆႉၶႃႈၼႃႇ ပိူၼ်ႈၸတ်းတဵမ်ၶိူဝ်းၶႃႈ မိူဝ်ႈၼႆႉ ပေႃးပဵၼ်ရႃႇၸၵၢၼ် ပဵၼ်ၶရူး ပဵၼ်ၸဝ်ႈၼႃႈတီႈၼႆႉ တေလႆႈၵႂႃႇၸူးၵၼ်တီႈဢမ်းၽိူဝ်း။ ဝေႇလႃးၸဝ်ႉၼႆႉၼႃႇၵေႃႈ ႁဝ်းၶႃႈလႆႈသမ်ရူတ်ႇဝႆႉတႄႉတႄႉ မိူဝ်ႈလဵဝ်ၼႆႉ မီးယူႇ 234 ႁိူၼ်း။ ပီႈၼွင်ႉႁဝ်းၶႃႈ တွင်းဝႆႉၶႃႈၼေႃႈ လၵ်းတႅၼ်ႇႁဝ်း ပေႃးပိူၼ်ႈထၢမ် 234 ႁိူၼ်း။ ၵမ်းၼႆႉသမ်ႉ ၶူင်းၵၢၼ် ႁွႆးၸႂ်ရၵ်ႉ ဢၼ်ဝႃႈၼၼ်ႉ မႃးသမ်ရူတ်ႇ သမ်ႉမီး 274 ႁိူၼ်းၼႃႇ။ လိူဝ်မႃးထႅင်ႈၵႃႈႁိုဝ်ၼေႃႈ 40 ဢဝ်ယဝ်ႉ 274 ႁိူၼ်း။ ႁဵတ်းႁိုဝ်ပဵၼ်မႃးလိူဝ်ၼမ်တႃႇၼၼ်ႉလႃႇၼႆ ပိူၼ်ႈဢဝ်မူတ်းၶႃႈဝႃႈ ပိူၼ်ႈဢဝ်မူတ်း လင်ႁိူၼ်းတမ်းၼႆႉ မီးၵူၼ်းယူႇ မီးၵူၼ်းယူႇၼႆႉ ပၢင်ႁိူၼ်းႁိူၼ်း ၾႆးၾႃႉၵေႃႈမီးဝႆႉ ၼမ်ႉၵေႃႈတေႃႇဝႆႉ ပိူၼ်ႈဝႃႈတေပဵၼ်ႁိူၼ်းယူႇ ဢၼ်ၼႆႉၶႃႈၼေႃႈ ႁႂ်ႈႁဝ်းပွင်ႇၵၼ်ၼႃႇ။ ႁိူၼ်းႁဝ်းမီးယူႇ 274 ၼႆႉ ၵူၼ်းႁဝ်းသမ်ႉမီးၵႃႈၼၼ်ႉၵူၺ်းလႃႇ ယူႇႁဝ်းဝႃႈၼႆ။ ပေႃးမိူၼ်ၸိူင်ႉၼင်ႇႁဝ်းလၢတ်ႈငၢႆႈငၢႆႈ ဢၼ်ႁဝ်းႁၼ်ၸမ် မိူၼ်ၸိူင်ႉႁိူၼ်းပေႃႈလူင်ၼၼ်ႇတႃႇဢူးႁဝ်းၼႆႉ ႁိူၼ်းသုင်ႁိူၼ်းတႅင်ႇ ႁဝ်းထွႆၵႂႃႇလင်လဵဝ် ပိူၼ်ႈထွႆတင်းသွင်လင်ၼႃႇ ၸင်ႇဝႃႈမီး 274 ၼႆၵေႃႈ ႁႂ်ႈႁူႉတီႈၵႂႃႇတီႈမႃး လွင်ႈဝၢၼ်ႈႁဝ်း။ သမ်ႉမႃးထၢမ်ၵူၼ်းႁႃၵၼ်ၼႃႇ ၵူၼ်းၼႆႉတင်းသဵင်ႈမီးၵႃႈႁိုဝ်ၼႆ ႁဝ်းၶႃႈမီး 1,564 ၵေႃႉ။ 1,564 ၵေႃႉၼႆႉ ထၢမ်ဝႃႈၵူၼ်းထႆးမီးၵႃႈႁိုဝ် ၶႃႈၵေႃႈလၢတ်ႈတၢမ်ၵႂႃႇ တၢမ်တီႈဢၼ်ၼႂ်း ဢၼ်ႁဝ်းၶႃႈလႆႈသမ်ရူတ်ႇထတ်းသၢင်တူၺ်းဝႃႈ မိူဝ်ႈလဵဝ်ၼႆႉ ၵူၼ်းထႆးၸၢင်ႈလုၵ်ႈဢွၼ်ႇလႆႈသၼ်ၶျၢတ်ႈလႄႈ တင်းဢၼ်မီးဝႆႉၵဝ်ႇၵဝ်ႇ မီးၵူၼ်း 400 ပၢႆ ထိုင် 500။ ပေႃးလိူဝ်သေၼၼ်ႉ ယူႇတီႈတိုၵ်ႉဝႃႈပဵၼ်မၢႆၽိုၼ်ႉတီႈသုင် ပဵၼ်ဝတ်ႉပၢတ်ႉသပွတ်ႉ ပႆႇၸႂ်ႈဝတ်ႉပရႃႉၶျႃးၶျူၼ်းၼႆႉ သမ်ႉၶိုၼ်းထၢမ်ဝႃႈ ဢၼ်မၼ်းမီးသင်သေမဵဝ်းၼၼ်ႉၼႃႇ မီးလၢႆၵေႃႉ။ ဢၼ်ၼႆႉၼႆႉ လၢတ်ႈယၢပ်ႇသေပိူၼ်ႈၶႃႈၼႃႇ လၢတ်ႈယၢပ်ႇသေပိူၼ်ႈၼႃႇ။ ပေႃးဝႃႈ ၵိူတ်ႇဝႃႈမီး 100 ၼႃႇ ၵေႃႈသမ်ႉဝႃႈ တူဝ်လၢတ်ႈဢၼ်တႄႉၼႃႇ ပေႃးလူၵ်ႈၶူဝ်ႇဝိတ်ႉလႆႈမူတ်းယဝ်ႉၼႆ တေမီးၵၢၼ်သမ်ရူတ်ႇလႆႈ ဝႃႈၸိူင်ႉၼႆဝႆႉ။ ဢၼ်ၼႆႉၵေႃႈ ၽၢၵ်ႇဝႆႉၸွမ်းၼၼ်ႉၼေႃႈ။ ၵူၺ်းၵႃႈ ၶႃႈသမ်ႉဝႃႈ ပေႃးၸိူင်ႉၼၼ် သမ်ရူတ်ႇမိူဝ်ႈလူၵ်ႈၶူဝ်ႇဝိတ်ႉၼႆႉ ၵူၼ်းႁဝ်းတေဢမ်ႇၽိူမ်ႉမႃးထႅင်ႈ ၶႃႈဝႃႈၼႆၼေႃႈ သမ်ႉမႃးႁဵတ်းလႆႈ ၶႃႈဝႃႈၼႃႇ။ ၼႆႉၵေႃႈ ပေႃးဢဝ်ၼႂ်းၸႂ်ဝႃႈတႄႉ ပီႈၼွင်ႉၽႂ်ဝႃႈ ၶႂ်ႈႁႂ်ႈလႆႈ ၶႂ်ႈႁႂ်ႈမီးမႂ်ၵၼ်ၵူႈၵေႃႉ။ ၵူၺ်းၵႃႈ ပေႃးဝႃႈလႆႈမႂ်ယဝ်ႉၼႆ သမ်ႉၵႂႃႇဢမ်ႇယူႇၶႃႈ ၵမ်းၼႆႉ ဢမ်ႇယူႇ ၸွမ်းဝၢၼ်ႈၸွမ်းၼႃးၵေႃႈ ဢမ်ႇယူႇ သမ်ႉၵႂႃႇပႅတ်ႈဝႆႉ ၸိူဝ်းႁဝ်းဢၼ်ယူႇဝႆႉၼႆႉ ဢမ်ႇဝႃႈၵိၼ်လူႇလူႉတၢႆလွင်ႈလႂ်သေ ဢမ်ႇဝႃႈ ပဵၼ်ႁဝ်းၶႃႈဢၼ်ယူႇၼႆႉၶႃႈ ၵေႃႈမၼ်းၸွႆႈၵၼ် ၽွမ်ႉၵၼ်။ ယဝ်ႉ မၢင်ၵေႃႉၼႆႉသမ်ႉ ပေႃးလူဝ်ႇႁဵတ်းပတ်းတႄႉ ၼႆႉပီႈၼွင်ႉႁဝ်း မႃးႁႃ တႄႇဝႃႈ ၶႃႈဢမ်ႇၸၢင်ႈလၢတ်ႈဝႃႈ တင်းသဵင်ႈမီးလၢႆၵေႃႉ ပႆႇၸၢင်ႈလၢတ်ႈႁႃၶႃႈ ပႆႇလႆႈသမ်ရူတ်ႇတူၺ်းလီလီၶႃႈ ပေႃးဝႃႈၼႆၼေႃႈ။ ၼႆႉတႄႉ သင်ဝႃႈပိူၼ်ႈႁဵတ်းတႄႉ ပိူၼ်ႈဝႃႈ ပေႃးဝႃႈလူၵ်ႈၶူဝ်ႇဝိတ်ႉၼႆႉမူတ်းၵေႃႈ ပိူၼ်ႈတေမီးၵၢၼ်သမ်ရူတ်ႇယဝ်ႉၼႆၶႃႈ။ ၼႆႉ ၼၢႆးဢຳၽိူဝ်းၵေႃႈလၢတ်ႈၶႃႈၼႃႇ။ မႃးထိုင်တီႈၼႆႈႁႃႉ တီႈႁဝ်းၶႃႈၼင်ႈယူႇမိူဝ်ႈလဵဝ်ၼႆႉ ၼၢႆးဢຳၽိူဝ်းၵေႃႈမႃးမိူဝ်ႈလဵဝ်ၼႆႉ ပဵၼ်ၵူၼ်းၼုမ်ႇ ဢႃႇယု 45 ၼၢႆးဢຳၽိူဝ်းၵေႃႈမိူဝ်ႈလဵဝ်ၶႃႈၼႃႇ 45 ဝႆႉ လႆႈလၢတ်ႈၸိူင်ႉၼၼ်ၼႆၵႂႃႇ ၼႆၵေႃႈ ႁႂ်ႈႁဝ်းၶႃႈႁူႉၵၼ်ပွင်ႇၵၼ်ဝႆႉ။ ၵူၺ်းၶႃႈဝႃႈထႅင်ႈၵမ်းၼိုင်ႈ ပေႃးႁဝ်းဝႆႉၶၢဝ်းမၼ်းႁိုင် ပေႃးမိူၼ်ၼင်ႇဝႃႈ သမ်ရူတ်ႇလႆႈ သမ်ရူတ်ႇဢဝ်ပဵၼ် 9 ဝၼ်း 10 ဝၼ်း ႁႃႉ ၽၢၵ်ႇလိူၼ်ႁႃႉ ၸိူဝ်းၼႆႉတႄႉ မီးၵဵင်းမႆႇ ၵုင်းထဵပ်ႈ မၼ်းတေမႃးမူတ်းၶႃႈဝႃႈၼႆ။ ၸႂ်ႈတႄႉၼႆဝႃႈ ဢၼ်ဝႃႈၼႃႇ ၸႂ်ႈတႄႉ ပေႃးႁဵတ်းၼၼ်တႄႉ ၶႃႈထၢင်ႇတႄႉ ပေႃးဝႃႈသမ်ရူတ်ႇလႆႈ တေဢမ်ႇပေႃးၶိုင်ၶႃႈဝႃႈ တေဢမ်ႇဝႆႉဝၼ်းၼႃႇဝႃႈၼႃႇ ဢၼ်ၸႂ်ႈၼႆၼႆဝႃႈ ဢၼ်ဝႃႈ ၼၢႆးဢຳၽိူဝ်းဝႃႈၼႃႇ။ ဢၼ်မၼ်းၵူဝ်ၵူၼ်းၼမ်တႄႉ ဢမ်ႇၸႂ်ႈ၊ ၵူဝ်ပီႈၼွင်ႉလႆႈပတ်းလႆႈဝႂ်ၵေႃႈ ဢမ်ႇၸႂ်ႈ။ ၵမ်းမၼ်းၼမ်တႄႉ မၼ်းၵႆႉပဵၼ် ပေႃးလႆႈဢေႃႈ မၼ်းႁူႉၸၵ်းဢေႃႈၶႃႈ၊ မၼ်းမႃးႁႃႁဝ်းယဝ်ႉ။ သမ်ႉထႅင်ႈ တီႈလႆႈၽၢတ်ႇတႄႉ ပေႃးႁဵတ်းမိူဝ်ႈလႂ်ၵေႃႈယဝ်ႉၶႃႈ ဢမ်ႇသဵင်ႈငိုၼ်းသဵင်ႈတွင်းသေဝၢတ်ႇၼၼ်ႉ မၼ်းမီးသေပွၵ်ႈၶႃႈ။ မၼ်းတေမီး ပေႃးတေၵႂႃႇထၢႆႇ ပိူၼ်ႈပေႃးၼပ်ႉႁူဝ်ဝႆႉယဝ်ႉၶႃႈ။ ဢၼ်ၼႆႉ ပီႈၼွင်ႉလူဝ်ႇပွင်ႇၸႂ်။ ပေႃးပိူၼ်ႈတေဢဝ်ၸိုဝ်ႈႁဝ်းၶဝ်ႈၶႂၢမ်း ပိူၼ်ႈပေႃးၼပ်ႉႁူဝ်ဝႆႉယဝ်ႉဝႃႈ မီးလၢႆၵေႃႉ လၵ်းတႅၵ်ႇ ပဵင်းလူင်မီးလၢႆၵေႃႉ ပိူၼ်ႈၼပ်ႉၸိူင်ႉၼႆၶႃႈ။ ဢၼ်ၼႆႉ ၸႂ်ႈဝႃႈ လၢတ်ႈပိူဝ်ႈတၢၼ်ႇလူဝ်ႇငိုၼ်းၼၼ်ႉၼႃႇ၊ မၼ်းပဵၼ်ၸိူင်ႉၼၼ်တႄႉတႄႉၶႃႈ။ ၸင်ႇဝႃႈ ႁဝ်းၶႃႈၵေႃႈ လႆႈၵၼ်ဝႆႉ။ ဢေႃႈ ပေႃႈလူင်ႁဝ်းၶႃႈ ပေႃႈလူင်ၼၼ်ႇတႃႇဢူးၶႃႈၼေႃႈ ၶဝ်ႈမႃးၼႃႈၶမ်ႈထႅင်ႈ ၶိုၼ်းမႃးဢဝ်ပေႃႈၶႃႈ ပေႃႈထဝ်ႈၸမ်လႃႉၶႃႈၼေႃႈ ထႅင်ႈၵေႃႉၼိုင်ႈ။ ဢေႃႈ ၵေႃႉထီႉသွင်ၵေႃႈ ဢဝ်ပေႃႈလူင်ႁဝ်းၶႃႈၼေႃႈ ပေႃႈလူင်ယၢပ်ႇၼိုင်ႈၼႆႉၶႃႈၼေႃႈ။ ဢေႃႈ ပေႃႈထဝ်ႈဢေႃႈၶႃႈ ၶႃႈၼႆႉ ၶႃႈၶဝ်ၵေႃႈ တေလႆႈတင်ႈတူဝ် ၼႂ်းဝၢၼ်ႈႁဝ်းၶႃႈသေလႄႈ တေမႃးမွၵ်ႇလၢတ်ႈပၼ်ၶေႃႈၵႂၢမ်း မီးယူႇသၢမ်တွၼ်ႈၶႃႈၼေႃႈ။ ဢေႃႈၶႃႈ တွၼ်ႈထီႉၼိုင်ႈၼႆႉၵေႃႈ တွၼ်ႈထီႉၼိုင်ႈ ဢၼ်ႁဝ်းလႆႈမႃးၶိုၼ်ႈၸဝ်ႈဝၢၼ်ႈၸဝ်ႈမိူင်းၶႃႈ ဝၢၼ်ႈႁဝ်းၶႃႈ လၵ်းတႅင်ႇ ၵူႈႁေႃၵူႈႁိူၼ်းၼႆႉ လႆႈႁၢင်ႈႁႅၼ်းမႃး ၶဝ်ႈမုၼ်း ၶဝ်ႈပွင်း ဢေႃႇၸႃႇ ၶဝ်ႈတူမ်ႈၵူၺ်ႈ တဵမ် ၶဝ်ႈတူမ်ႈလႅမ် ၸိူဝ်းၼႆႉ ႁႅင်းလႆႈႁဝ်းၶိုၼ်ႈမႃးၼႆႉ ႁႂ်ႈပေႃးလႆႈႁူႉၵၼ်ၶႃႈၼေႃႈ။ ႁဝ်းလႆႈၶိုၼ်ႈမႃးလူႇတၢၼ်း တီႈၸဝ်ႈဝၢၼ်ႈၸဝ်ႈမိူင်းႁဝ်းၼႆႉၼႆ တင်းလၢႆၸိူဝ်းၼၼ်ႉ ယႃႇပေပၼ်မႃးၵၼ်ႉမႃးထိုင်ႁဝ်း ၵူႈႁေႃၵူႈႁိူၼ်း ႁႂ်ႈႁဝ်းၶႃႈလႆႈယူႇလီၵိၼ်ဝၢၼ် ဢသၢၵ်ႈဢႃႇယုယိုၼ်းယၢဝ်း ႁဵတ်းၵၢၼ်ၶိုၼ်ႈသၢင်ႈ ယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်း သေၵမ်းလူၺ်ႈတႃႉ။ သႃႇထု သႃႇထု သႃႇထုၶႃႈ။ ၶႃႈ ဢေႃႈ ၶႃႈ ၵေႃႈ တေသၢင်ႈလၢင်းဢိတ်းဢွၼ်ႇမႂ်ႇ လႆႈသၢင်ႈလၢင်းၼႆႉ ပေႃးၼႆ ဢၼ်ပဵၼ် ၵႃႈဢေႃႇၸႃႇ ဢၼ်ပီႈပီႈၼွင်ႉၼွင်ႉႁဝ်းၶဝ် မိူဝ်းႁွမ်းမိူဝ်းသႂ်ႇၼၼ်ႉၼႆ မၼ်းၶႃႈဢမ်ႇလႆႈသၢင်ႈလၢင်းၼႆ ၸႂ်ႈလႄႈဝႃႈ ၶႃႈၵေႃႈပဵၼ်ပုၵ်ႇၸွင်းၼႆလႄႈ ဢဝ်ၵိၼ်ပႅတ်ႈတင်းမူတ်းၼႆ တဵမ်ၸႂ်ၼႆၵေႃႈ ပဵၼ်ဢၼ်လႆႈၵတ်ႉလႆႈၸႂ်လႄႈ ၼိုင်ႈသိၼ်ၼႆႉ ပေႃးမၼ်းမႃး တၢင်းဢၸႃႇဢၸုင်ႇသေလႄႈၼႆ ၶႂ်ႈထိုၵ်ႇမွၵ်ႈ 100 ယွမ်းယွမ်းၼႆ ပေႃးဢၼ်တီႈဢၼ်ၵႃႈဢေႃႇၸႃႇ ဢႃႇႁႃႇရ ပီႈပီႈၼွင်ႉၼွင်ႉႁဝ်းၶဝ် ပေႃႈထဝ်ႈမႄႈၵႄႇ မိူဝ်းလူႇမိူဝ်းႁွမ်းၵၼ်ၼၼ်ႉၼႆ ၶႃႈၵေႃႈၸူးဝႆႉလႄႈ မီးယူႇမွၵ်ႈငိုၼ်း 3-4 ၽၼ်းၼႆ ၶွပ်ႈပီ ၶွပ်ႈပီၼႆ ၼႆႉၵေႃႈ ၶႂ်ႈယွၼ်းသၢင်ႈလၢင်းပၼ် ပဵၼ်ၵႃႈၼမ်ႉမၼ်းၼမ်ႉသင်ၼႆႉ မီးမွၵ်ႈၵႃႈၼႆႉၵူၺ်းၶႃႈ။ ၵမ်းၼႆႉ ပီၼႆႉၵေႃႈ မီးပီႈၼၢင်းယုၼ်ႉ ပႃႇၶႃး မႄႈထဝ်ႈၶုၼ်ၶဝ် ႁဵတ်းဢဝ်တင်း ဢၼ်ပဵၼ်ၽႃႈသိုပ်ႇ ၽႃႈၸဵတ်ႉ ၵူႈသမ်ႇၵူႈပိူင်ၼႆလႄႈ ပဵၼ်ဢၼ်ပႃႉပႃႉလႃႉလႃႉ တႄႉတႄႉဝႃႈဝႃႈသေလႄႈ ၶႃႈလႆႈမႃး ပူသိူဝ်ႇသွင်ႁေႃတၢင်းၼႂ်းၼႆႉ ဢၼ်ၵဝ်ႇႁမ်ႉဢဝ်မႃး ၵဵပ်းသၵ်ႉယဝ်ႉလႄႈ ပဵၼ်ပီႈၼၢင်းယုၼ်ႉၵဝ်ၶႃႈ ႁဵတ်းမႃးလူႇၸဵမ်မိူဝ်ႈပီၵၢႆ ဢၼ်ပီဢွၼ်သမ်ႉ ပီႈၼၢင်းၸႃႇမူင်ႇၼႆႉ ပဵၼ်ၸႃႉ 3 ပီ ၼႆႉၵေႃႈ ၶႃႈမႃးသိူဝ်ႇဝႆႉတီႈတၢင်းၼႃႈၼႆႉယဝ်ႉ။ ၶမ်ႈၼႆႉ ၼႆႉၵေႃႈပဵၼ်ဢၼ် မင်ႇၵလႃႇလီႁဝ်းၶႃႈ တင်းဝၼ်းတင်းၼႃႈၶႃႈ။ ၼႆႉၵေႃႈပဵၼ်ဢၼ် ယွၼ်းမႃးပၼ်တၢင်းႁူႉတၢင်းႁၼ်ၶႃႈ။ ဢဝ်မိုဝ်း 10 ၼိဝ်ႉ ၸၢင်ႇၶီႈမွၼ်းၸွမ်းမူဝ်သေလႄႈ ယွၼ်းလူႇၶႃႈမေႃတႃႇသေႇၶႃႈ ယင်းၶႃႈ။ ၵမ်းၼႆႉ ထိုင်မႃးၶၢဝ်းယၢမ်းႁဝ်းၶႃႈ တေၼပ်ႉယမ်ၸဝ်ႈဝၢၼ်ႈၸဝ်ႈမိူင်းႁဝ်းၶဝ် တင်းမူတ်းတင်းသဵင်ႈၶႃႈ။ ဝၼ်းၸၼ်လုၵ်ႉ တင်းယိင်းတင်းၸၢႆးၶႃႈၼေႃႈ။ ၵမ်းၼႆႉ ႁဝ်းၶႃႈ တင်းမူတ်း ပဵၼ်ၸဝ်ႈဝၢၼ်ႈၸဝ်ႈမိူင်းႁဝ်းၶဝ် တင်းမူတ်းတင်းသဵင်ႈၶႃႈ။ ၼပ်ႉယမ်ၸဝ်ႈဝၢၼ်ႈၸဝ်ႈမိူင်းႁဝ်းၶဝ် မိူင်းထႆးတင်းသဵင်ႈ မိူင်းတႆးတင်းသဵင်ႈၶႃႈ။ ၵူႈၶုၼ်ၵူႈၼၢင်း ၵူႈၸဝ်ႈၵူႈၼၢႆး တင်းမူတ်းတင်းသဵင်ႈၶႃႈ။ ၼပ်ႉယမ်ၶႃႈ။ ၵမ်းၼႆႉ ႁဝ်းၶႃႈ တေၼပ်ႉယမ် ဢၼ်ပဵၼ်ၸဝ်ႈပိူင်ၼမ်ႉငမ်းလိၼ် ႁဝ်းၶဝ် တင်းမူတ်းတင်းသဵင်ႈၶႃႈ။ ၼပ်ႉယမ်ၸဝ်ႈပိူင်ၼမ်ႉငမ်းလိၼ် ၸဝ်ႈႁူၺ်ႈၸဝ်ႈလွႆ ၸဝ်ႈဝၢၼ်ႈၸဝ်ႈမိူင်းႁဝ်းၶဝ် ထႅင်ႈၵမ်းၼိုင်ႈၶႃႈ။ ၵမ်းၼႆႉ ႁဝ်းၶႃႈ တေၼပ်ႉယမ်ထႅင်ႈ ဢၼ်ပဵၼ်တိုဝ်ႉၸၢတ်ႈႁဝ်းၶႃႈ ၸဝ်ႈသိူဝ်ၽိူၵ်ႇငိူၵ်ႈၵၢင်လၢႆး ၶႆးသိူဝ်ၶိူဝ်းသၢင် ဢၼ်ဝႃႈၼၼ်ႉၵေႃႈ ႁဝ်းၶႃႈ တင်းမူတ်းတင်းသဵင်ႈ ပဵၼ်ယိင်းပဵၼ်ၸၢႆး ၼပ်ႉယမ်တိုဝ်ႉၸၢတ်ႈၶိူဝ်းႁဝ်းၶႃႈ ၸဝ်ႈသိူဝ်ၽိူၵ်ႇငိူၵ်ႈၵၢင်လၢႆးၼၼ်ႉ တင်းမူတ်းတင်းသဵင်ႈၶႃႈ။ ဢေႃႈ ၼင်ႈၵေႃႈလႆႈၶႃႈ ၸုၵ်းၵေႃႈလႆႈၶႃႈ ၵေႃႈမႆႈလႆႈ။ တီႈၵိၼ်ၸဝ်ႈပႂ်ႉလိၼ် တီႈယူႇႁဝ်းၶဝ် တင်းမူတ်းတင်းသဵင်ႈ ၸဝ်ႈၵႃႈသိူဝ်ၽိူၵ်ႇငိူၵ်ႈၵၢင်လၢႆးႁဝ်းၶႃႈ တင်းမူတ်းတင်းသဵင်ႈသေလႄႈ မိူဝ်ႈၼႆႉဝၼ်းၼႆႉ ႁဝ်းၶႃႈဢဝ်တင်းဢေႃးၸႃႇဢႃႇယႃႉသေလႄႈ ၶိုၼ်ႈမႃးပႃႉၸႃႉ ၸဝ်ႈဝၢၼ်ႈၸဝ်ႈမိူင်းႁဝ်းၶဝ် ၵူႈႁၢင်ႈၵူႈႁေႃ ဢၼ်ပဵၼ်ၸဝ်ႈဝၢၼ်ႈၸဝ်ႈမိူင်းႁဝ်းၶဝ် တင်းမူတ်းတင်းသဵင်ႈ ဢၼ်ပဵၼ်ၸဝ်ႈဝၢၼ်ႈၸဝ်ႈမိူင်းႁဝ်းၶႃႈ တင်ႈတႄႇဢဝ်ၸဝ်ႈဝၢၼ်ႈၸဝ်ႈမိူင်းႁဝ်းၶႃႈ ဝတ်ႉၽြႃးဝဵင်းဢိၼ်း ဝၢၼ်ႈလၵ်းတႅင်ႇႁဝ်းၶႃႈၼႆႉ တေႃႇထိုင်ႁွတ်ႈၼႂ်းတမ်ႇဝူၼ်းပဵင်းလူင်ႁဝ်းၶႃႈ ၵူႈႁၢင်ႈၵူႈႁေႃ ၵူႈၸဝ်ႈၵူႈၼၢႆး တင်းမူတ်းတင်းသဵင်ႈသေလႄႈ ဢမ်ႇၵႃး ပႃးတင်းၼႂ်းဢမ်းၽိူဝ်းဝဵင်းႁႅင်ႁဝ်းၶႃႈ တင်းမူတ်းတင်းသဵင်ႈ ၵူႈႁၢင်ႈၵူႈႁေႃ ၼႂ်းၸင်ႇဝတ်ႉၵဵင်းမႂ်ႇႁဝ်းၶႃႈ တင်းမူတ်းတင်းသဵင်ႈ ၼႂ်းမိူင်းထႆးႁဝ်းၶႃႈ တင်းမူတ်းတင်းသဵင်ႈ လႅၼ်လိၼ်မိူင်းထႆး တိုၵ်းသေႁွတ်ႈၵေႃႈလႆႈ ပေႃးႁဝ်းၶႃႈ ၽိတ်ႈမွၵ်ႇပင်းမႃး ၵူႈႁၢင်ႈၵူႈႁေႃ ၵူႈၸဝ်ႈၵူႈၼၢႆး တင်းမူတ်းတင်းသဵင်ႈ လဵၵ်ႉလဵၵ်ႉယႂ်ႇယႂ်ႇၶႃႈယဝ်ႉ။ ၵမ်းၼႆႉ ႁႂ်ႈမၼ်းပဵၼ်တၢင်းမိူင်းတႆးၵေႃႈ တေဢဝ်လႅၼ်ၸပ်းငပ်ႉတေႃႇၵႂႃႇ ႁွတ်ႈထိုင် တင်းမူတ်းတင်းသဵင်ႈၶႃႈ ၸဝ်ႈၶမ်းလႅင်လူင် ၸဝ်ႈၶမ်းလႅင်ဢွၼ်ႇ ၸဝ်ႈႁိၼ်လုင်းလႃ ၸဝ်ႈၽႃလုၵ်ႈယႂ်ႇ ၸဝ်ႈမႆႉၸဝ်ႈတွၵ်ႇ ၸဝ်ႈဢဝ်မႆႉႁုင်းဝႂ်သွင်ႇ ၸဝ်ႈမႆႉယွင်ႇဝႂ်ဝၢင်း ၸဝ်ႈမႆႉသၢင်းဝႂ်သဵမ် တင်းမူတ်းတင်းသဵင်ႈ ၸဝ်ႈၼမ်ႉၸဝ်ႈလိၼ်ႁဝ်းၶႃႈ တင်းမူတ်းတင်းသဵင်ႈ မိူဝ်ႈၼႆႉဝၼ်းၼႆႉ ႁဝ်းၶႃႈ ဢဝ်တင်းဢေႃးၸႃႇဢႃႇယႃႉသေလႄႈ မႃးပႃႉၸႃႉ ဢၼ်ပဵၼ်ၸဝ်ႈလီၽီမျၢတ်ႈ ၸဝ်ႈဢၼ်ပႂ်ႉတၢင်းသႃႇသၼႃႇ မုၼ်သႅင်မုၼ်ၶမ်း ၽြႃးပဵၼ်ၸဝ်ႈႁဝ်းၶႃႈ တင်းမူတ်းတင်းသဵင်ႈၼႆႉ ၵႃႈပဵၼ်ၸဝ်ႈမျၢတ်ႈၸဝ်ႈလီ ၸဝ်ႈဝၢၼ်ႈၸဝ်ႈမိူင်းႁဝ်းၶဝ် တင်းမူတ်းတင်းသဵင်ႈၼႆႉ ႁဝ်းၶႃႈ ပဵၼ်မၼုတ်ႉသႃႇ ႁႂ်ႈႁဝ်းၶႃႈလႆႈယူႇသၢၵ်ႈသႃႇလူမ်ၸႂ်ၼၼ်ႉ ၼႆတႄႉ ၶႅၼ်းတေႃႈ ဢၼ်ပဵၼ် မိၵ်ႉသႃႇပိတ်ႉၽိ ၽီဢၼ်ဢမ်ႇလီ ၽီဢၼ်ဢမ်ႇ ဢၼ်ၵိၼ်လိပ်းၵိၼ်လႅင် ၵိၼ်လိူတ်ႈၵိၼ်ယၢင် ၵိၼ်လိူတ်ႈၵိၼ်ယၢင် ၵိၼ်ၶီႈၵိၼ်တူႇၵိၼ်မဵၼ် ၽီဢၼ်ဢမင်ႇၵလႃႇ တင်းမူတ်းတင်းသဵင်ႈ ၽီမိတ်ႉသႃႇတိတ်ႉထိ ၸိူဝ်းၼၼ်ႉ ႁဝ်းၶႃႈဢမ်ႇၵူဝ်းၵၢႆႇပႃး ႁဝ်းၶႃႈဢမ်ႇၼပ်ႉထိုဝ်ပႃး ႁဝ်းၶႃႈဢမ်ႇမွၵ်ႇပႃး ႁဝ်းၶႃႈဢမ်ႇဢဝ်မႃး။ ဢၼ်ၼႆႉၵေႃႈ ဢၼ်ၸဝ်ႈလီ ၸဝ်ႈမိူင်းႁဝ်းၶဝ် ၸဝ်ႈပႂ်ႉၼမ်ႉတီႈၵိၼ် ၸဝ်ႈပႂ်ႉလိၼ်တီႈယူႇႁဝ်းၶဝ် တင်းမူတ်းတင်းသဵင်ႈၼၼ်ႉ ႁႂ်ႈလႆႈမဵတ်ႉတႃႇၵရုၼႃႇ ၵႅတ်ႇၶႄ ၸႃႉဢၼ်ႁဝ်းၶႃႈလႆႈသႂ်ႇဝႆႉ လူႇဝႆႉ တၢၼ်းဝႆႉ ဢၼ်ပဵၼ်ငိုၼ်းၵႃႈဢေႃႇၸႃႇ ၶူပ်ႇတေႃႇပီၼႆႉၼႆ ဢၼ်ပဵၼ်ပေႃႈမႄႈလုၵ်ႈလၢင်း လႆႈသႂ်ႇဝႆႉ ၸႂ်ႉၵႂႃႇၸိူဝ်းၼႆႉ ၸိူဝ်ႉၶိူဝ်း ၽႂ်ၸိူဝ်ႉၶိူဝ်းမၼ်းၼၼ်ႉ ၵႂႃႇမီးယူႇတီႈလႂ် တၢၼ်းလႂ် ဝၢၼ်ႈလႂ် ဝဵင်း ထိုဝ်ၸဝ်ႈ ၸဝ်ႈမိူင်းႁဝ်းၶဝ်ၼႆႉၼႃႇ ၵႂႃႇမီးယူႇတီႈလႂ် တၢၼ်းလႂ် ပဵၼ်လုၵ်ႈလၢင်းၵၢင်ၸဝ်ႈ လုၵ်ႈလၢၼ်လၢၼ် လုၵ်ႈၽႂ်လၢၼ်မၼ်း ၸိူဝ်ႉၽႂ်ၶိူဝ်းမၼ်း ၸႃႉႁဝ်းၶႃႈလႆႈၼပ်ႉထိုဝ် ၸဝ်ႈ ၸဝ်ႈမိူင်းႁဝ်းၶဝ် တင်းမူတ်းတင်းသဵင်ႈၼႆႉ ႁႂ်ႈလႆႈၵတ်းလီယဵၼ်လီ လွတ်ႈယၢၼ်လွတ်ႈၸိူဝ်ႉလႄႈ တေႃႇၵေႃႇမၢၼ် သၢင်ႈတၢင်းယၢၼ်ၶိုၼ်ႈလႆႈ ၸႃႉတေႃႇၵေႃႇမၢၼ် သၢင်ႈတၢင်းယၢၼ်ၶိုၼ်ႈ ၸိုဝ်ႈၽႂ်ႁဵင်းမၼ်း ဢၼ်ႁဝ်းၶႃႈႁႃၵိၼ်လဵင်ႉၼၼ်ႉၼႃႇ ပိၼ်ႈမွၵ်ႇပၢင်းမႃး ၸဝ်ႈ ၸဝ်ႈမိူင်းႁဝ်းၶဝ် တင်းမူတ်းတင်းသဵင်ႈသေလႄႈ မိူင်းတႆးတင်းမူတ်းတင်းသဵင်ႈ မိူင်းထႆးတင်းမူတ်းတင်းသဵင်ႈ ႁႂ်ႈလႆႈမႃးႁူမ်ႈႁွမ်းၸွမ်းၵၼ်သေလႄႈ ႁႂ်ႈလႆႈမႃးဢွၼ်ၵၼ် ႁႂ်ႈလႆႈမႃးသုင်းသွင်ႇဢေႃႇၸႃႇ ဢႃႇႁႃႇရ ႁူမ်ႈၵၼ်သေလႄႈ မဵတ်ႉတႃႇၵရုၼႃႇ ယႂ်ႇယႂ်ႇၼမ်ၼမ် ႁႂ်ႈလႆႈၵႅတ်ႇၶႄၵင်ႈပၼ် ႁဝ်းၶႃႈ ဢၼ်ယူႇၼႂ်းဝၢၼ်ႈၼႂ်းၼႃး တင်းမူတ်းတင်းသဵင်ႈ ပဵၼ်ယိင်းပဵၼ်ၸၢႆး ပဵၼ်ထဝ်ႈပဵၼ်ၼုမ်ႇ လုၵ်ႈၵူၼ်းလူင် ဢၼ်မီးယူႇၵႃႈမီးယူႇတၢင်း တင်းလူင် ၽေးမုင်တင်းလၢႆ ၵႃႈပဵၼ်ၽေးၼမ်ႉၽေးၼႆႉ ၽေးၽိုၼ်းၽေးၾႆး ၽေးၵွင်ႈ ၽေးဢွၵ်ႇ ၽေးလၢပ်ႇ ၽေးမႂ် ၽေးဢၼ်ဢမ်ႇလီ တင်းမူတ်းတင်းသဵင်ႈၼၼ်ႉ ယႃႇပေလႆႈၶဝ်ႈမႃး ၼႂ်းၼႂ်းယိင်း ၼႂ်းတူဝ် ၼႂ်းၶိင်း ၸဵမ်ယိင်းၸဵမ်ၸၢႆး ၼႂ်းဢိူင်ႇယွင်ႈဝၢၼ်ႈၼႃးၶႃႈ တင်းမူတ်းတင်းသဵင်ႈၼႆႉ ဢၼ်ဢမ်ႇလီ တင်းမူတ်းတင်းသဵင်ႈ ၸဵမ်သတ်းႁၢႆႉ ၵူၼ်းႁၢႆႉ တိရိတ်ႉသၢၼ်ႇႁၢႆႉ ပဵတ်ႇႁၢႆႉ ၽီႁၢႆႉ ၽိုဝ်ႉႁၢႆႉ ၸႃႉၵႂႃႇ ၸိူဝ်းၼၼ်ႉ မိတ်ႉသႃႇတေႃးသူႇ ၸႃႉၵႂႃႇ မဵဝ်းၼႆႉ ႁဝ်းၶႃႈဢမ်ႇၵဵင်ႈလူဝ်ႇၶႃႈ။ ယႃႇႁႂ်ႈၶဝ်လႆႈၶဝ်ႈမႃးယူႇၸူးႁူမ်ႈႁွမ်းၸွမ်းႁဝ်းၶႃႈ။ ႁႂ်ႈလႆႈၵတ်းလီယဵၼ်လီ သိုဝ်ႈၽႂ်ႁဵင်းမၼ်း ႁႂ်ႈလႆႈယူႇမူၼ်ႈၵိၼ်ပျေႃႇ ႁဵတ်းတေႃႇၵေႃႇမၢၼ် သၢင်ႈတၢင်းယၢၼ်ၶိုၼ်ႈ ႁႂ်ႈလႆႈမီးငိုၼ်းမီးၶမ်း သိုဝ်ႈၽႂ်ႁဵင်းမၼ်းသေလႄႈ ႁႂ်ႈထၢင်ႇႁၢင်ႈ ဢဝ်ၵိၼ်ဢဝ်ၸၢႆႇ ဢဝ်ၸႂ်ႉဢဝ်သွႆ ဢဝ်ၵိၼ်ဢဝ်လူႇ ၸွမ်းၼင်ႇဢၼ်ႁဝ်းၶႃႈလႆႈယူႇၼႂ်းပုတ်ႉထၽႃႇသႃႇၼႆႉ ႁႂ်ႈႁဝ်းၶႃႈလႆႈႁဵတ်းၵႂႃႇ တင်းသဵင်ႈၶႃႈ။ ၸဝ်ႈႁူၺ်ႈၸဝ်ႈလွႆႁဝ်းၶဝ် တင်းမူတ်းတင်းသဵင်ႈ ၸဝ်ႈပႂ်ႉၼမ်ႉတီႈၵိၼ် ၸဝ်ႈပႂ်ႉလိၼ်တီႈယူႇႁဝ်းၶဝ် တင်းမူတ်းတင်းသဵင်ႈ မိူဝ်ႈၼႆႉဝၼ်းၼႆႉ ႁဝ်းၶႃႈပႃႉၸႃႉ လဵင်ႉဝၢၼ်ႈလဵင်ႉမိူင်း မႅၼ်ႈသႂ်ႇဝၼ်းယႂ်ႇဝၼ်းလူင် ဝၼ်းဢၼ်လဵင်ႉဝၢၼ်ႈလဵင်ႉမိူင်းၶႃႈယဝ်ႉ မိူဝ်ႈၼႆႉ ၸွမ်းၼင်ႇဢၼ်သုမ်းသၢမ်ႁဝ်းၶႃႈ လႆႈမီးမႃး လႆႈႁဵတ်းမႃးတဵမ် လႆႈႁဵတ်းမႃးတဵမ် ဢၼ်တၢင်းလင်ႁိုဝ် မိူဝ်ႈၼၼ်ႉၼႆ ဢမ်ႇပိုၼ်ႉဢမ်ႇပႅတ်ႈလႄႈ မိူဝ်ႈၼႆႉဝၼ်းၼႆႉ ႁဝ်းၶႃႈလိူၵ်ႈၵူဝ်းၵႆႇဢဝ် ႁဝ်းၶႃႈလိူၵ်ႈပႃႉၸႃႉဢဝ် ဢၼ်ၸဝ်ႈမျၢတ်ႈၸဝ်ႈလီ ၸဝ်ႈၽီလီၽီမျၢတ်ႈၶဝ် တင်းမူတ်းတင်းသဵင်ႈ ဢၼ်ၸႃႉၸဝ်ႈ ဢၼ်ၸႃႉဢမ်ႇၸႂ်ႈၽီလီၽီမျၢတ်ႈၼၼ်ႉ ႁဝ်းၶႃႈဢမ်ႇမွၵ်ႇၽိတ်ႈပၢင်းမႃး ယႃႇႁႂ်ႈလႆႈၶဝ်ႈမႃးၼႂ်းဢိူင်ႇယွင်ႈဝၢၼ်ႈၼႃးၶႃႈ။ ႁႂ်ႈႁဝ်းၶႃႈပေႃးလႆႈယူႇလီၵိၼ်လီၼၼ်ႉၼႆ ႁဝ်းၶႃႈဢိင်ပိုင်ႈၸဝ်ႈမျၢတ်ႈၸဝ်ႈလီႁဝ်းၶဝ် တင်းမူတ်းတင်းသဵင်ႈၼႆႉ ၵႅတ်ႇၶႄၵၢင်ဝႆႉပၼ် ႁႂ်ႈမၼ်းၼင်ႇ ႁူဝ်ဢုတ်ႇႁူဝ် တမ်ႇတိူင်းလဵၵ်း တမ်ႇတိူင်းတွင်းၼၼ်ႉ ႁႂ်ႈလႆႈၶႅၵ်ႇၶႅၵ်ႇမႃးမႃးသေလႄႈ ၸႃႉဢၼ်ပဵၼ်ၽီၵေႃႈ ႁႂ်ႈလႆႈၵႅတ်ႇၶႄပၼ်လွင်ႈၽီ တင်းမူတ်းတင်းသဵင်ႈ ဢၼ်မၼ်းမဵဝ်းၽႃႇသႃႇဢမ်ႇလႅၼ်ၵၼ်ၼၼ်ႉၼႃႇ ယႃႇႁႂ်ႈလႆႈမႃးယူႇႁူမ်ႈႁွမ်းၸွမ်းႁဝ်းၶႃႈ သေၵမ်းလူၺ်ႈတီႈၶႃႈ။ မိူဝ်ႈၼႆႉဝၼ်းၼႆႉ သူၸဝ်ႈမီးယူႇတီႈလႂ်တၢင်းလႂ်ၼႆၵေႃႈ မႃးႁူမ်ႈၵၼ် သုင်းသွင်ႇဢေႃႇၸႃႇ ဢႃႇႁႃႇရႁဝ်းၶႃႈၼႆႉ ဢဝ်မႃးပႃႉၸႃႉ ထိုင်ႁၢင်ႈထိုင်ႁေႃၼႆႉ ၶိင်ႇၼႆႉယၢမ်းတေႃႈလဵဝ်ၼႆႉ ၵူႈၵေႃႉၵူႈၵူၼ်း ၵူႈဢိူၼ်းၵူႈယဵဝ်းၶႃႈ မီးၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ဢမ်ႇၵိုတ်းတၢင်းယၢင်ႈ ဢမ်ႇတၢတ်ႈတၢင်းယၢပ်ႇသင်သေလႄႈ ဢမ်ႇမီးၸႂ်ၶီႈထီႇၸေးၼႄးသင်သေလႄႈ ဢမ်ႇမီးၸႂ်သတ်ႉထႃႇ ၽိူၵ်ႇၸိုၼ်ႈၶၢဝ်သႂ်သေလႄႈ ဢဝ်ၶိုၼ်ႈမႃးပႃႉၸႃႉ ထိုင်ႁၢင်ႈထိုင်ႁေႃ ၸဝ်ႈဝၢၼ်ႈၸဝ်ႈမိူင်းႁဝ်းၶဝ် ၶိင်ႇၼႆႉယၢမ်းတေႃႈလဵဝ်ၼႆႉ တီႈၶႃႈယဝ်ႉ ဝၼ်းတူၵ်းဝၼ်းဢွၵ်ႇ ပႃႈတႂ်ႈၽၢႆႇၼိူဝ် ၸဝ်ႈတင်းမူတ်းတင်းသဵင်ႈၶႃႈ ယုၵ်ႉတူဝ်ယေႃးၵိင်းမႃးၶႃႈ သေၵမ်းလူၺ်ႈတီႈၶႃႈၼေႃႈ။ သႃႇထု ၽႂ်ႁဵင်းမၼ်းၵေႃႈ ဢွၼ်လႆႈၶႃႈယဝ်ႉ။ မိူဝ်ႈၼႆႉမႃးသင်ၶႃႈ။ မိူဝ်ႈၼႆႉမႃးလူႇၸဝ်ႈမိူင်းၶႃႈ။ ၼႆႉၶႃႈ တေလူႇယဝ်ႉဢေႃႈ။ ၵူၼ်းတႃႇၸိူင်ႉၼၼ်မႃး ၼင်ႈၼႆႉၶႃႈ မႃးၵိၼ် ၵိၼ်ၼႆႉ တေယူႇလီၵိၼ်မၢၼ်ႇ။ ၼႆႉ ပေႃးလူႇယဝ်ႉ ၸိူင်ႉၼၼ် ပေႃးၵိၼ်ယဝ်ႉၵေႃႈ ယူႇလီၵိၼ်မၢၼ်ႇၼႃႇၶႃႈ။ ၶဝ်ႈတူမ်ႈၶႃႈ ၼမ်ႉ ဢႃႇယုယိုၼ်းယၢဝ်း။